မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႂ်းၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ႁႅင်းၵၢၼ်ၵေႃႉၼိုင်ႈ လႅၼ်ႈပၢႆႈၶွၵ်ႈ ဝၢႆးသေတီႉၺွပ်းၵုမ်းတူဝ်သေၵေႃႈ ၵူဝ်ဝႃႈပိူၼ်ႈတေသူင်ႇပွၵ်ႈၶိုၼ်းမိူင်း ၵေႃႈလႆႈၵႂႃႇႁဵတ်းသိုၵ်းၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းမိူင်းႁူမ်ႈတုမ်သီႇၵေႃႉ ႁူမ်ႈၵၼ်ႁႅမ်ၵူၼ်းဢမေႇရိၵၼ်ႇၵေႃႉၼိုင်ႈ လူႉသဵင်ႈသၢႆၸႂ်တီႈမိူင်းထႆး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းမိူင်းႁူမ်ႈတုမ် ႁဵတ်းၵၢၼ်ဢၼ်ဢမ်ႇလႆႈၶႂၢင်ႉလႄႈ ထုၵ်ႇၺႃးၵူတ်ႇထတ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်း။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈၸႄႈတွၼ်ႈလမ်းပူၼ်း လႄႈတင်းၾၢႆႇၵဵဝ်ႇၶွင်ႈၶဝ် လႆႈတီႉၺွပ်းၵုမ်းတူဝ် ၼၢႆးတၼ်း ဢႃႇယုလႆႈ 34 ပီ ပဵၼ်ၵူၼ်းမိူင်းႁူမ်ႈတုမ် တီႈႁိမ်းႁွမ်းဝၢၼ်ႈပတူၶူင်း ဢိူင်ႇဝၢၼ်ႈၵၢင် ၸႄႈဝဵင်းမိူင်း ၸႄႈတွၼ်ႈလမ်းပူၼ်း ဝၢႆးလင်သေ မၼ်းၸၢႆးၼၼ်ႉပၢႆႈဢွၵ်ႇၶွၵ်ႈ။ ဢွၼ်ၼႃႈၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ် ၼၢႆးတၼ်းၼႆႉ တူဝ်တၢမ်ႇတၢင်းၽိတ်းတီႈဝႃႈ လွမ်ၶဝ်ႈမိူင်းသေၵေႃႈ ဢဝ်တူဝ်မၼ်းၸၢႆးၼႆႉ ၶင်ဝႆႉတီႈၶွၵ်ႈလမ်းပူၼ်း။ ၵူၺ်းၵႃႈဝႃႈ ၽူႈၸၢႆးၵေႃႉၼႆႉၵေႃႈ လႆႈလွမ်လႅၼ်ႈဢွၵ်ႇၶွၵ်ႈၶင်ၵႂႃႇ ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၸွမ်းတီႉၺွပ်းၵုမ်းတူဝ် ၸႂ်ႉၶၢဝ်းယၢမ်းယူႇမွၵ်ႈ 9 ၸူဝ်ႈမူင်း လိုၼ်းသုတ်းၵေႃႈ တီႉၺွပ်းၵုမ်းတူဝ်လႆႈၼႆၶႃႈ။ တွၼ်ႈတႃႇၼၢႆးတၼ်းၼႆႉၶႃႈၼႃႇ မၼ်းၸၢႆးလႆႈလွမ်ၶဝ်ႈမိူင်းမႃး ယူႇၼႂ်းမိူင်းထႆးလၢႆလိူၼ်ယဝ်ႉ။ မိူဝ်ႈတႄႇမၼ်းၼႆႉတႄႉၵေႃႈ မႃးၶၢတ်ႈႁွင်ႈသေ ယူႇၸွမ်းဢူၺ်းၵေႃႉ။ ၵူၺ်းၵႃႈ ၶၢဝ်းယၢမ်းသိုပ်ႇမႃး ဢမ်ႇမီးငိုၼ်းၸၢႆႇၵႃႈႁွင်ႈယဝ်ႉလႄႈ လႆႈၵႂႃႇယူႇတီႈဝတ်ႉၵျွင်း တီႈဝတ်ႉလမ်းပူၼ်းတီႈၼိုင်ႈၶႃႈ။ ထိုင်တီႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉၶၢဝ်ႇသေၵေႃႈ လႆႈၵႂႃႇတီႉၺွပ်းၵုမ်းတူဝ်မၼ်းၸၢႆးမႃး ၸဵမ်မိူဝ်ႈႁူဝ်လိူၼ်ထူၼ်ႈ 2 တီႈပူၼ်ႉမႃးၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ယူႇၼႂ်းငဝ်းလၢႆးတီႈဝႃႈ ပႂ်ႉၶၵ်ႉတွၼ်ႈ တႃႇတေသူင်ႇပွၵ်ႈၶိုၼ်းမိူင်း ၸိူင်ႉၼႆၼႃႇ။ မၼ်းၸၢႆးလၢတ်ႈဝႃႈ ဢမ်ႇၶႂ်ႈပွၵ်ႈၶိုၼ်းမိူင်း ယွၼ်ႉဝႃႈဢမ်ႇမီးၵၢၼ်မီးငၢၼ်းႁဵတ်းလႄႈ ၵူဝ်ထုၵ်ႇၺႃးတီႉၺွပ်းသူင်ႇၵႂႃႇႁဵတ်းသိုၵ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၵူၼ်းမိူင်းႁူမ်ႈတုမ်သီႇၵေႃႉ ႁူမ်ႈၵၼ်ႁႅမ်ၸၢဝ်းဢမေႇရိၵၼ်ႇၵေႃႉၼိုင်ႈ လူႉသဵင်ႈသၢႆၸႂ်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈဝၢင်ႈမူတ်း လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းမိူင်းႁူမ်ႈတုမ်သီႇၵေႃႉ ႁူမ်ႈၵၼ်ႁဵတ်းတီႈၸၢႆးဢမေႇရိၵၼ်ႇၵေႃႉၼိုင်ႈ ထိုင်တီႈပေႃးလူႉသဵင်ႈသၢႆၸႂ် တီႈၼႂ်းသွႆးသုၶုမ်ဝိတ် 26 ၶႂၢင်ဝၢင်ႈမူတ်း ၶဵတ်ႇၸွမ်ထွင်း မိူင်းၵွၵ်ႇ ၵုင်းထဵပ်ႈ မိူင်းထႆး။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇတွင်ႈၵႂႃႇထၢမ်ၶႃႈၼေႃႈ။ ၵေႃႉပဵၼ်ၼၢႆးၸၢင်ႈလၢတ်ႈၼႄဝႃႈ ပိူင်ပဵၼ်ပွၵ်ႈၵမ်းၼႆႉၼႆႉၶႃႈၼႃႇ မိူဝ်ႈတႄႇတႄႇမၼ်း ၶၢဝ်းတၢင်းမွၵ်ႈ 1 လိူၼ်တီႈပူၼ်ႉမႃးၼႆႉဝႃႈ ၸၢႆးဢမေႇရိၵၼ်ႇၵေႃႉၼႆႉ မၼ်းၵေႃႈယူႇဝႆႉတီႈႁိူၼ်းတိုၵ်းဢၽၢတ်ႉမႅၼ်ႉလဵဝ်ၵၼ်တင်း ၵူၼ်းမိူင်းႁူမ်ႈတုမ်ၼႆႉယဝ်ႉၼႆၶႃႈဢေႃႈ။ သေၵေႃႈ ၸၢႆးဢမေႇရိၵၼ်ႇၼႆႉ ၶတ်းၸႂ်မႃးႁႃသၢဝ်မၼ်း ဢၼ်ပဵၼ်ၼွင်ႉယိင်းၶွင်ႁႅင်းၵၢၼ် ၼိုင်ႈၼႂ်းႁႅင်းၵၢၼ်ၼႆႉ ႁဵတ်းၸိူင်ႉၼႆၶႃႈ။ မိူဝ်ႈၶမ်ႈဢွၼ်ၼႃႈၼႆႉၶႃႈၼေႃႈ ၵေႃႈမွၵ်ႈၵၢင်ၶိုၼ်း 10 မူင်းၸိူင်ႉၼႆယဝ်ႉၶႃႈၼႃႇ။ ၸၢႆးဢမေႇရိၵၼ်ႇၼႆႉ လႆႈဢဝ်တင်းမိတ်ႈႁဵဝ်ၵေႃႈ ၶဝ်ႈမႃးတီႈၼႂ်းႁွင်ႈ ပိူဝ်ႈတႃႇမႃးၸွမ်းၶႆႈ ၵေႃႉႁၵ်ႉၵဝ်ႇမၼ်းၸိူင်ႉၼႆ။ ၵူၺ်းၵႃႈဝႃႈ ဢမ်ႇယူႇဢမ်ႇၺႃးယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ၼၢင်းယိင်းၵေႃႉၼႆႉၵေႃႈ လႆႈၶၢႆႉၵႂႃႇယူႇတၢင်ႇတီႈဝႆႉ ၸူဝ်ႈၶၢဝ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈထႅင်ႈဝၼ်းၼိုင်ႈၼႆ ဢၼ်ပဵၼ်ၼၢႆးၸၢင်ႈလႆႈႁပ်ႉႁူႉယဝ်ႉၼႆၵေႃႈ လႆႈဢွၼ်ဢဝ်တင်းၵူၼ်းႁဵတ်းၵၢၼ်ၶဝ်ၼႆႉႁဵဝ်ၵေႃႈ ၵႂႃႇတိူင်ႇလၢတ်ႈဝႆႉတီႈႁူင်းပလိၵ်ႈယဝ်ႉၸိူင်ႉၼႆၶႃႈဢေႃႈၼေႃႈ။ ဝၢႆးၼၼ်ႉၶႃႈ ဝၢႆးသေၶိုၼ်းပွၵ်ႈမႃးႁဵတ်းၵၢၼ်ၵၼ်ၶိုၼ်း ပၵ်းၵဝ်ႇပိူင်ၵဝ်ႇၸိူင်ႉၼႆၶႃႈၼေႃႈ။ ဢၼ်ပဵၼ်ၸၢႆးဢမေႇရိၵၼ်ႇၼႆႉၵေႃႈ ယိပ်းတင်းမိတ်ႈသေ ၶဝ်ႈမႃးႁႃလုၵ်ႈၼွင်ႉထႅင်ႈ။ ၵမ်းၼႆႉ ဢၼ်ပဵၼ်လုၵ်ႈၼွင်ႉၼၢႆးၸၢင်ႈၼႆႉၵေႃႈ ဢဝ်တင်းလဵၵ်းၼႆႉၶႃႈၼႃႇ လႅၼ်ႈလူင်းဢွၵ်ႇၵႂႃႇၸိူင်ႉၼႆ ၼၢႆးၸၢင်ႈၵေႃႈ ႁွင်ႉသႅၼ်ႇႁၢမ်ႈၼေႃႈ။ ၵူၺ်းၵႃႈဝႃႈ လုၵ်ႈၼွင်ႉၵေႃႈ ဢမ်ႇထွမ်ႇ ထိုင်တီႈပေႃးလႆႈႁဵတ်းတီႈၵၼ်ၵႂႃႇၸိူင်ႉၼႆႁဵဝ်ၵေႃႈ ၸၢႆးဢမေႇရိၵၼ်ႇၼၼ်ႉၵေႃႈ ထိုင်တီႈပေႃးသဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈဢေႃႈ။ ၼၢႆးၸၢင်ႈၵေႃႈဝႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉတႄႉၵေႃႈ ႁၼ်ဝႃႈ လုၵ်ႈၼွင်ႉၼႆႉ ၸႂ်ႁွၼ်ႉၵႂႃႇဢိတ်းၼိုင်ႈၼၼ်ႉၼႃႇၼေႃႈ။ သင်ဝႃႈမီးသတိ ၸႂ်ၵတ်းၸႂ်ယဵၼ်လိူဝ်သေၼႆႉတႄႉၵေႃႈ ငဝ်းလၢႆးၵေႃႈ တေဢမ်ႇလႆႈပဵၼ်ၵႂႃႇၸိူင်ႉၼႆၼႆၶႃႈဝႃႈ။ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ ၵူၼ်းတီႈဢၼ်ယူႇႁိမ်းႁွမ်းႁိူၼ်းတိုၵ်းဢၽၢတ်ႉမႅၼ်ႉလဵဝ်ၵၼ်တင်းၸၢႆးဢမေႇရိၵၼ်ႇ လႄႈတင်းပီႈၼွင်ႉႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၼႆႉၼႃႇ ၶၢဝ်းၶိဝ်း 1 လိူၼ်တီႈပူၼ်ႉမႃးၼႆႉ ၵေႃႈႁၼ်ဝႃႈ ၸၢႆးဢမေႇရိၵၼ်ႇၼႆႉၶႃႈ မၼ်းၵေႃႈမီးလွင်ႈႁဵတ်းတၢင်းသၢင်ႈတီႈဢၼ်သုၵ်ႉယုင်ႈဢွၼ်ၵဝ်းၼႆႉ မႃးတႃႇသေႇ မၢင်ပွၵ်ႈမၢင်လႂ်ၵေႃႈ လႆႈငိၼ်းသဵင်ႁွင်ႉႁွင်ႉသႅၼ်ႇသႅၼ်ႇၼႃႇ။ ယဝ်ႉၵေႃႈ လႆႈႁူႉဝႃႈ ၸၢႆးဢမေႇရိၵၼ်ႇၼႆႉ မႃးယူႇတီႈႁိူၼ်းတိုၵ်းတီႈၼႆႈၼႆႉၵေႃႈ မွၵ်ႈလၢႆပီယဝ်ႉၶႃႈဝႃႈၼႃႇ ၶၢဝ်းတၢင်းႁိုင်လၢႆပီယဝ်ႉၼႆဢေႃႈ။ မၢင်ပွၵ်ႈမၢင်လႂ်ၵေႃႈ ၵႆႉႁၼ်ၸုင်တင်းၼွင်ႉမႃသေၵေႃႈ ၵႂႃႇပႆလဵၼ်ႈ ၽွင်းၵၢင်ၶမ်ႈႁူဝ်ၶမ်ႈလႄႈ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၵႂႃႇၼႆႉတႄႉၵေႃႈ မၼ်းလႅပ်ႈတေပဵၼ်ၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်း ၸိူင်ႉၼႆၼႆႉၼႃႇၼေႃႈ။ ဢွၼ်ၼႃႈၼႆႉၼႆႉၼႆ ၸၢႆးဢမေႇရိၵၼ်ႇၼႆႉ ပဵၼ်ၵေႃႉႁၵ်ႉၵၼ်တင်းၼွင်ႉယိင်းၶွင်ၵူၼ်းမိူင်းႁူမ်ႈတုမ် ၼိုင်ႈၼႂ်းၵူၼ်းမိူင်းႁူမ်ႈတုမ်သီႇၵေႃႉၼႆႉ ၸိူင်ႉၼႆၼႆႉ ၶၢဝ်းယၢမ်းသိုပ်ႇမႃး ၶဝ်ၵေႃႈလႆႈၽႄတၢင်းၵၼ်ၵႂႃႇယဝ်ႉ။ ၵူၺ်းၵႃႈဝႃႈ ၸၢႆးဢမေႇရိၵၼ်ႇၼႆႉသမ်ႉ ဢမ်ႇယွမ်းၽႄတၢင်း ၶတ်းၸႂ်တီႈတေၵႂႃႇယွၼ်းလီၶိုၼ်းၸူးႁၵ်ႉၵဝ်ႇမၼ်းယူႇတႃႇသေႇ ၸိူင်ႉၼႆ။ တင်းတီႈၾၢႆႇၼၢင်းယိင်းၵေႃႈ ယိုၼ်ယၼ်ယဝ်ႉဝႃႈ ဢမ်ႇဢဝ်ယဝ်ႉ ဢမ်ႇႁၵ်ႉၶိုၼ်းယဝ်ႉ ဝႃႈၼၼ်သေတႃႉၵေႃႈ ၽူႈၸၢႆးသမ်ႉဢမ်ႇယွမ်း တိုၵ်ႉၵႂႃႇၸွမ်းၵဝ်း ၸွမ်းႁႃ ၸွမ်းႁၢင်ႈ ႁဵတ်းၸိူင်ႉၼႆလူင်ယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉၵေႃႈ သမ်ႉလႆႈပဵၼ်ၵႂႃႇၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထၢမ်တူၺ်းႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီး ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၵူၼ်းမိူင်းႁူမ်ႈတုမ်ၶဝ်ၼၼ်ႉတႄႉၵေႃႈ လၢတ်ႈဝႃႈ ဢၼ်ၶဝ်ႁဵတ်းၵႂႃႇၼႆႉ ၶဝ်တႄႉၵေႃႈ ဢမ်ႇၸႂ်ႈလႄႈဝႃႈ ယိူင်းဢၢၼ်းႁႂ်ႈထိုင်သၢႆၸႂ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉ ႁႂ်ႈထိုင်သၢႆၸႂ်ၵႂႃႇ ၸၢႆးဢမေႇရိၵၼ်ႇၼၼ်ႉ လူႉသဵင်ႈၵႂႃႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 ဢွၵ်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းယႂ်ႇထႅင်ႈယဝ်ႉၶႃႈၼႃႇ ပီႈၼွင်ႉႁဝ်းၶႃႈ။ လွင်ႈသင်သေဢမ်ႇဝႃႈၼႆၶႃႈၼေႃႈ ပေႃးပဵၼ်လႆႈတႄႉၵေႃႈ သတိ ဝီႇရိယ ပိင်ႇၺႃႇၼႆႉ လမ်ႇလွင်ႈၼႃႇၶႃႈ။ မိူဝ်ႈဝႃႈထုၵ်ႇၺႃးလူလၢႆပူၼ်ႉပႅၼ်ႁႃႉသင်ႁႃႉၼႆ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႆႈၸိူဝ်းၼႆႉၼႆၶႃႈ။ ၵေႃႈယိၼ်းလီႁူမ်ၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ယွၼ်းၼွမ်းဢိတ်းၶႃႈ ၶၢဝ်ႇငၢဝ်းၵိုတ်းထႅင်ႈႁူဝ်ၶႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈဝႃႈ မိူဝ်ႈၵႆႈလၢတ်ႈဝႆႉ ႁူဝ်ၶေႃႈသၢမ်ဢၼ်ၼႆၶႃႈၼေႃႈ။ မႃးတူၺ်းၶၢဝ်ႇႁူဝ်ၼႆႉၶႃႈ။ ၵူၼ်းမိူင်းႁူမ်ႈတုမ် ၽုၺ်ႇဝႆႉဢွင်ႈလုမ်းလႃးလုၵ်ႈဢွၼ်ႇ တီႈမိူင်းၵွၵ်ႇ ၵုင်းထဵပ်ႈ ထုၵ်ႇၺႃးတီႉၺွပ်းၶႃႈ။ တီႈဝဵင်းလူင်မိူင်းၵွၵ်ႇ ၵုင်းထဵပ်ႈ မိူင်းထႆးၼၼ်ႉ မီးၵူၼ်းမိူင်းႁူမ်ႈတုမ်မၢၼ်ႈ ဢမ်ႇလႆႈၶႂၢင်ႉသေ ပိုတ်ႇၽုၺ်ႇဝႆႉ ဢွင်ႈတီႈႁပ်ႉလုမ်းလႃးလုၵ်ႈဢွၼ်ႇလဵၵ်ႉၼႆသေလႄႈ ၺႃးၸဝ်ႈၼႃႈတီႈၶဝ် ၵႂႃႇၵူတ်ႇထတ်းတီႉၺွပ်းပႅတ်ႈၼႆၶႃႈဢေႃႈ။ ပလိၵ်ႈၶဝ်လၢတ်ႈၼႄဝႃႈ မိူဝ်ႈဝူင်ႈပူၼ်ႉမႃးၼၼ်ႉ မီးၵူၼ်းမိူင်းတိူင်ႇလၢတ်ႈမႃးဝႃႈ တီႈသဵၼ်ႈတၢင်း ၶွင်ၵရုင်း ပွၵ်ႉလမ်း ပရႃးတိဝ်ႇ ၶဵတ်ႇလၢတ်ႈၵပင်း မိူင်းၵွၵ်ႇ ၵုင်းထဵပ်ႈၼၼ်ႉၶႃႈ မီးဢွင်ႈတီႈႁပ်ႉလုမ်းလႃးလုၵ်ႈဢွၼ်ႇလဵၵ်ႉ သူင်ႇသဵင်လင်မေႃးပၼ်း ႁဵတ်းႁႂ်ႈၵူၼ်းယူႇႁိမ်းၸမ် လၵ်ႉလႆႈၵၢႆႇႁူၵၢႆႇတႃၼႆသေလႄႈ ၸင်ႇလႆႈပႃးတင်းၸဝ်ႈၼႃႈတီႈ လၢႆပႃႈလၢႆၾၢႆႇသေ ဢွၼ်ၵၼ်ၵႂႃႇၵူတ်ႇထတ်းတူၺ်း ပူၼ်ႉမႃးမိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ၼႆၶႃႈဢေႃႈ။ ၸင်ႇသမ်ႉလႆႈႁၼ်မေႃသွၼ်သွင်ၵေႃႉ လုမ်းလႃးသင်ႇသွၼ်လုၵ်ႈဢွၼ်ႇလဵၵ်ႉ တင်းသဵင်ႈမီးယူႇမွၵ်ႈ 46 ၵေႃႉၸိူဝ်းၼႆႉ။ မေႃသွၼ်သွင်ၵေႃႉၼၼ်ႉ ပဵၼ်ၵူၼ်းမိူင်းႁူမ်ႈတုမ် ဢမ်ႇမီးဝႂ်ႁႅင်းၵၢၼ် ဢွင်ႈလုမ်းလႃးလုၵ်ႈဢွၼ်ႇၵေႃႈ ဢမ်ႇလႆႈယွၼ်းၶႂၢင်ႉ ဢမ်ႇမီးမၢႆၾၢင်။ ၵွပ်ႈပိူဝ်ႈၼၼ်လႄႈ ၺႃးၽူႈမီးပုၼ်ႈၽွၼ်းၶဝ်တီႉၺွပ်း ယဝ်ႉၵေႃႈ သင်ႇပိၵ်ႉပႅတ်ႈဢွင်ႈတီႈၼၼ်ႉသေ ပၢႆဢမ်ႇၵႃး တေဢဝ်တၢင်းၽိတ်း မေႃသွၼ်သွင်ၵေႃႉ ဝႃႈလူၺ်ႈလွင်ႈ မၢႆမီႈႁႅင်းၵၢၼ် မၢႆမီႈဢမ်ႇလႆႈၶႂၢင်ႉသေ ပိုတ်ႇၽုၺ်ႇႁူင်းႁဵၼ်းလႄႈ ၸိူဝ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။